ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျႃးတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်ၶႆႈၸႂ်ဝူၼ်ႉၸႂ်တူၺ်း ႁဝ်းၶႃႈ ဢွၼ်ၵၼ်သွၼ်ဢဝ် လွင်ႈတပႄးၸဝ်ႈယေႇသု ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ တပႄးၸဝ်ႈယေႇသု ပဵၼ်ၽူႈလႂ် ၵေႃႉလႂ် ပဵၼ်တပႄးၸဝ်ႈယေႇသု ၸႅတ်ႈၸႅတ်ႈမၢၼ်ႇမၢၼ်ႇ။ ပုၼ်ႈယုမ်ႇမၢတ်ႈၸဝ်ႈယေႇသု တင်းတပႄးၸဝ်ႈယေႇသု ၸွင်ႇမိူၼ်ၵၼ်ၶႃႈႁိုဝ်း ပႅၵ်ႇပိူင်ႈၵၼ်ၸိူင်ႉႁိုဝ်။ ၶဝ်ၸိူဝ်းလႆႈၶၢမ်ႇတၢင်းဢၼ်ပိူၼ်ႈႁွင်ႉဝႃႈ ၶရိတ်ႉယၢၼ်ႇ ၵူၼ်းယုမ်ႇမၢတ်ႈၸဝ်ႈယေႇသု ဢမ်ႇၼၼ် တပႄးၸဝ်ႈယေႇသု ဢၼ်ဝႃႈၼၼ်ႉ တေလႆႈပဵၼ်ၸိူင်ႉႁိုဝ် ပဵၼ်ၵူၼ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈ ဢွၼ်ၵၼ်ၶႆႈၸႂ်ဝူၼ်ႉၸႂ်တူၺ်း သွၼ်ဢဝ် ဢၼ်မီးဝႆႉၵႃႈၼႂ်း ပပ်ႉသမ်ႇမႃႇၵျၢမ်းလိၵ်ႈၼၼ်ႉ ဢိတ်းၼိုင်ႈၶႃႈ။ ၵူၼ်းယုမ်ႇမၢတ်ႈၸဝ်ႈယေႇသု ပဵၼ်ၽူႈလႂ် ၵေႃႉဢၼ်ယုမ်ႇမၢတ်ႈ ၽြႃးပဵၼ်ၸဝ်ႈ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈ ဢၼ်ဝႃႈၼၼ်ႉ ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၶႃႈယဝ်ႉ။ ၽူႈလႂ်ၽႂ်သေဢမ်ႇဝႃႈ ၵေႃႉဢၼ်ယုမ်ႇဝႃႈ ၸဝ်ႈယေႇသုၼႆႉ ပဵၼ်ၽြႃး ၸဝ်ႈယေႇသုၼႆႉ ပဵၼ်ၸဝ်ႈပဵၼ်ၽြႃး ဢၼ်ဢုပ်ႉပိူင်ႇၵႃႈၼိူဝ်ၵူၼ်း ၸဝ်ႈယေႇသုၼႆႉ ပဵၼ်ၽြႃးဢၼ် ၸႂႃႇလူင်းမႃးမိူင်းၵူၼ်းလႄႈ မႃးၵႄႇသႄႇၶျွတ်ႈဢဝ်ၵူၼ်းၼၼ်ႉ ၸဝ်ႈယေႇသု မီးမုၼ်မီးၽုင်း ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၶႃႈယဝ်ႉ။ တပႄးၸဝ်ႈယေႇသု ဢမ်ႇမိူၼ်ၵၼ်တင်းၵူၼ်းယုမ်ႇမၢတ်ႈၶႃႈ။ တပႄးၸဝ်ႈယေႇသုၼႆႉၸိုင် ပဵၼ်ၵေႃႉဢၼ်ယုမ်ႇဝႃႈ ၸဝ်ႈယေႇသုပဵၼ်ၽြႃး ၸဝ်ႈယေႇသုပဵၼ်ၸဝ်ႈပဵၼ်ၽြႃး ဢၼ်ဢုပ်ႉပိူင်ႇၵႃႈၼိူဝ်တူဝ်ၸဝ်ႈၵဝ်ႇၵူၺ်းဢမ်ႇၵႃး ၸဝ်ႈယေႇသုပဵၼ်ၽြႃး ဢၼ်ၸႂႃႇမႃးမိူင်းၵူၼ်း ၵႄႇသႄႇၶျွတ်ႈဢဝ်ၵူၼ်းၵူၺ်းဢမ်ႇၵႃး ပဵၼ်ၵေႃႉဢၼ်ယုမ်ႇမၢတ်ႈယဝ်ႉသေလႄႈ ထွမ်ႇဢဝ်ၵႂၢမ်းၸဝ်ႈယေႇသု ႁဵတ်းၸွမ်းၸိူဝ်ႉၼင်ႇ တြႃးၸဝ်ႈယေႇသုၸိူဝ်းၼၼ်ႉ တင်းသဵင်ႈတင်းမူတ်း ပဵၼ်တပႄးၸဝ်ႈယေႇသုၶႃႈယဝ်ႉ။ ၵူၼ်းယုမ်ႇမၢတ်ႈၵူႈၵေႃႉ ဢမ်ႇၸႂ်ႈတပႄးၸဝ်ႈယေႇသု။ တပႄးၸဝ်ႈယေႇသုၵူႈၵေႃႉ ပဵၼ်ၵူၼ်းယုမ်ႇမၢတ်ႈၶႃႈ။ ႁဵတ်းသင်ဝႃႈၸိူင်ႉၼႆ မၢင်ၵေႃႉ ယုမ်ႇယူႇ ၸဝ်ႈယေႇသုၼႆႉပဵၼ်ၽြႃး၊ မၢင်ၵေႃႉ ယုမ်ႇယူႇ ၸဝ်ႈယေႇသုပဵၼ်ၽြႃးဢၼ်ၸႂႃႇမႃးမိူင်းၵူၼ်း ၵႄႇသႄႇၶျွတ်ႈဢဝ်ၵူၼ်း၊ မၢင်ၵေႃႉ ယုမ်ႇယူႇ ၸဝ်ႈယေႇသု မီးမုၼ်ၽုင်းတၼ်းၶူဝ်းယႂ်ႇတႄႉတႄႉ။ ယုမ်ႇယူႇသေတႃႉၵေႃႈ ဢမ်ႇထွမ်ႇဢဝ်ၵႂၢမ်းၸဝ်ႈယေႇသု၊ ဢမ်ႇၵမ်ဢမ်ႇၵျၢင်ႉ ဢမ်ႇႁဵတ်းဢမ်ႇၸွမ်း ၸိူဝ်ႉၼင်ႇတြႃးၸဝ်ႈယေႇသု ပၼ်ဝႆႉၸိူဝ်းၼၼ်ႉ။ ၵွပ်ႈၼႆ ပဵၼ်ၵူၼ်းယုမ်ႇမၢတ်ႈလၢႆလၢႆၵူၺ်း ဢမ်ႇၸႂ်ႈတပႄးၸဝ်ႈယေႇသု။ တပႄးၸဝ်ႈယေႇသု ပဵၼ်ၵေႃႉဢၼ်ယုမ်ႇၵူၺ်းဢမ်ႇၵႃး ၸွမ်းပလၢင်ႇၸဝ်ႈယေႇသု၊ ထွမ်ႇဢဝ်ဢမိင်ႉတြႃးၸဝ်ႈယေႇသု၊ ၵမ်ၵျၢင်ႉႁဵတ်းၸွမ်းၼၼ်ႉၸင်ႇ ပဵၼ်တပႄးၸဝ်ႈယေႇသု ၸႅတ်ႈၸႅတ်ႈမၢၼ်ႇမၢၼ်ႇၶႃႈဢေႃႈ။ ပေႃးႁဝ်းၶႃႈတေၽတ်းတူၺ်းၵႃႈၼႂ်း သမ်ႇမႃႇၵျၢမ်းလိၵ်ႈၼၼ်ႉ ႁဝ်းၶႃႈယင်းတေလႆႈႁၼ် ၽီႁၢႆႉၸႃႇတၢၼ်ႇမႃႇၼၢတ်ႈ ယင်းယုမ်ႇၽြႃးၸဝ်ႈယေႇသုယူႇၶႃႈ။ ၵူၺ်းၵႃႈ ၽီႁၢႆႉၸႃႇတၢၼ်ႇမႃႇၼၢတ်ႈ ဢမ်ႇၸႂ်ႈတပႄးၸဝ်ႈယေႇသု၊ ယုမ်ႇလၢႆလၢႆၵူၺ်း။ ၽီႁၢႆႉၸႃႇတၢၼ်ႇမႃႇၼၢတ်ႈႁူႉ ၸဝ်ႈယေႇသုပဵၼ်ၽြႃး၊ ပဵၼ်ၽြႃးဢၼ်မီးမုၼ်ၽုင်းတၼ်းၶူဝ်းယႂ်ႇၼႃႇ၊ ပဵၼ်ၽြႃးဢၼ်ၸႂႃႇမႃးမိူင်းၵူၼ်း ႁႂ်ႈလႆႈမႃးၵႄႇသႄႇၶျွတ်ႈဢဝ်ၵူၼ်း ဢၼ်ဝႃႈၼၼ်ႉ ၽီႁၢႆႉၸႃႇတၢၼ်ႇမႃႇၼၢတ်ႈၼႆႉၵေႃႈ ႁူႉၸၵ်းယူႇၶႃႈဢေႃႈ။ ႁူႉၸၵ်းယူႇသေတႃႉၵေႃႈ ယုမ်ႇယူႇသေတႃႉၵေႃႈ ဢမ်ႇၸွမ်းပလၢင်ႇၸဝ်ႈယေႇသု၊ ဢမ်ႇၶၢမ်ႇႁဵတ်းတပႄးၸဝ်ႈယေႇသု။ ၵွပ်ႈၼႆ ၽီႁၢႆႉၸႃႇတၢၼ်ႇ ယုမ်ႇၸဝ်ႈယေႇသုသေတႃႉၵေႃႈ ဢမ်ႇၶၢမ်ႇႁဵတ်းတပႄးၸဝ်ႈယေႇသု၊ ဢမ်ႇထွမ်ႇဢမ်ႇဢဝ် ဢမ်ႇၵမ်ဢမ်ႇၵျၢမ်ႉ ဢမ်ႇၸွမ်းတြႃးၸဝ်ႈယေႇသုၶႃႈ။ ၵွပ်ႈပိူဝ်ႈၼႆ မိူဝ်ႈၼႆႉ ႁဝ်းၶႃႈထုၵ်ႇလီ ၶႆႈၸႂ်ဝူၼ်ႉၸႂ်တူၺ်း တႄႉတႄႉဝႃႈဝႃႈ လီလီငၢမ်းငၢမ်း။ ႁဝ်းၶႃႈၸိူဝ်းယုမ်ႇမၢတ်ႈၸဝ်ႈယေႇသုယဝ်ႉ ၸွင်ႇႁဝ်းၶႃႈ ပဵၼ်တပႄးၸဝ်ႈယေႇသုယူႇႁိုဝ်။ မၢင်ၵေႃႉ တေပဵၼ်ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုယူႇသေတႃႉၵေႃႈ ယင်းဢမ်ႇထွမ်ႇဢဝ်ၵႂၢမ်းၸဝ်ႈယေႇသု၊ ဢမ်ႇၵမ်ဢမ်ႇၵျၢင်ႉ ဢမ်ႇႁဵတ်းၸွမ်းၼႆၵေႃႈ ယင်းမီးယူႇၶႃႈၼေႃႈ။ ပေႃးၼႆ ဢ ဢမ်ႇၸႂ်ႈတပႄးၸဝ်ႈယေႇသု ၸႅတ်ႈၸႅတ်ႈမၢၼ်မၢၼ်ၶႃႈ။ ပေႃးႁဝ်းၶႃႈတေၽတ်းတူၺ်းၵႃႈၼႂ်း ၵျၢမ်းၸဝ်ႈမတ်ႉထႄး မၢႆ 10 ၶေႃႈ 2 တေႃႇ 4၊ ၵျၢမ်းၸဝ်ႈမႃႇၵု မၢႆ 3 ၶေႃႈ 18၊ ၵျၢမ်းၸဝ်ႈလုၵႃႇ မၢႆ 6 ၶေႃႈ 14 ၸိူဝ်းၼၼ်ႉ ႁဝ်းၶႃႈတေလႆႈႁၼ် ၸဝ်ႈယေႇသု မၼ်းၸဝ်ႈႁွင်ႉဢဝ်ၵူၼ်း 12 ၵေႃႉ ႁႂ်ႈလႆႈပဵၼ်တပႄးမၼ်းၸဝ်ႈယူႇၶႃႈ။ ၵူၼ်း 12 ၵေႃႉ ဢၼ်ၸဝ်ႈယေႇသုႁွင်ႉဢဝ်လႄႈ ၶဝ်ၸိူဝ်းၼၼ်ႉၵေႃႈ ထွမ်ႇဢဝ်ၵႂၢမ်းၸဝ်ႈယေႇသုသေယဝ်ႉ ၸွမ်းပလင်ၸဝ်ႈယေႇသုၶႃႈဢေႃႈ။ ၶဝ်ၸိူဝ်းၼၼ်ႉပဵၼ်တပႄးၸဝ်ႈယေႇသု ၸႅတ်ႈၸႅတ်ႈမၢၼ်မၢၼ်ၶႃႈယဝ်ႉ။ ၶဝ်ၸွမ်းပလင်ၸဝ်ႈယေႇသုလႄႈ ထွမ်ႇဢဝ်တြႃးၸဝ်ႈယေႇသုၵူၺ်းဢမ်ႇၵႃး ႁဵတ်းၸွမ်းၸိူဝ်ႉၼင်ႇၸဝ်ႈယေႇသု သင်ႇသွၼ်သုင်းမႃးၼၼ်ႉၶႃႈ။ တပႄးၸဝ်ႈယေႇသု 12 ၵေႃႉ ဢၼ်ၸဝ်ႈယေႇသုႁွင်ႉဢဝ်ၸိူဝ်းၼၼ်ႉ ပဵၼ်ၽႂ်။ ၵေႃႉၼိုင်ႈ ပဵၼ်ဢၼ်ႇတရေႇ၊ ၵေႃႉသွင် သိမုၼ်ႇ၊ ၵေႃႉသၢမ် ယႃႇၵုပ်ႉ၊ ၵေႃႉသီႇ ယူဝ်းႁၢၼ်ႇ၊ ၵေႃႉႁႃႈ ၽိလိပ်ႉပိ၊ ၵေႃႉႁူၵ်း ပႃႇတေႃးလမႄး၊ ၵေႃႉၸဵတ်း မတ်ႉထႄး၊ ၵေႃႉပႅတ်ႇ ထေႃးမႃႉ၊ ၵေႃႉၵဝ်ႈ ပဵၼ်ယႃႇၵုပ်ႉ။ ယႃႇၵုပ်ႉမီးသွင်ၵေႃႉၶႃႈၼေႃႈ။ ၵေႃႉ 10 တႃႇတိဝု၊ ၵေႃႉ 11 ပဵၼ်သိမုၼ်ႇ၊ ၼႆႉၵေႃႈ သိမုၼ်ႇမီးသွင်ၵေႃႉၶႃႈ။ ၵေႃႉ 12 ယုတႃႉဢိသၵႃႇရိဢုတ်ႉ ဝႃႈၼႆၶႃႈ။ ၶဝ်ၸိူဝ်းၼႆႉ 12 ၵေႃႉ မိူဝ်ႈၸဝ်ႈယေႇသုႁွင်ႉၶဝ်ဝႃႈ ၸွမ်းပလင်ၵဝ်တႃႉ ဝႃႈၼႆၼၼ်ႉ ၶဝ် 12 ၵေႃႉၸိူဝ်းၼၼ်ႉ ၸွမ်းပလင်ၸဝ်ႈယေႇသု၊ ၸဝ်ႈယေႇသုၵႂႃႇတီႈလႂ်ၵေႃႈၸွမ်း ၶၢမ်ႇႁဵတ်းတပႄးမၼ်းၸဝ်ႈ။ ၸဝ်ႈယေႇသုၸႂ်ႉၶဝ်ၸိူဝ်ႉၼင်ႇႁိုဝ်ၼႆၵေႃႈႁဵတ်း၊ ၸဝ်ႈယေႇသုသင်ႇသွၼ်သုင်းမႃးၸိူဝ်ႉၼင်ႇႁိုဝ်ၼႆၵေႃႈထွမ်ႇဢဝ် ႁဵတ်းၸွမ်းၵႂႃႇ မီးတင်းသဵင်ႈတင်းမူတ်းၶႃႈ။ ၵွပ်ႈပိူဝ်ႈၼႆ ၶဝ်ၸိူဝ်းၼႆႉလႆႈႁွင်ႉဝႃႈ တပႄးၸဝ်ႈယေႇသု 12 ၵေႃႉၶႃႈယဝ်ႉဢေႃႈ။ ၼႂ်းတပႄးၸဝ်ႈယေႇသု 12 ၵေႃႉ ဢၼ်ၸဝ်ႈယေႇသုႁွင်ႉဢဝ်ၸိူဝ်းၼၼ်ႉ ပဵၼ်ဢၼ်လီဢၢမ်းၼႃႇတႄႉတႄႉၶႃႈ။ ၶဝ်ဢမ်ႇမိူၼ်ၵၼ်။ ပေႃးႁဝ်းၶႃႈတေတူၺ်းၵႃႈၼႂ်းၸူဝ်ႈတႃႇသၢၵ်ႈ တပႄးၸဝ်ႈယေႇသု 12 ၵေႃႉၸိူဝ်းၼၼ်ႉ ၶဝ်ပဵၼ်ၽႂ် ဢၼ်ဝႃႈၼၼ်ႉ တေလႆႈႁၼ်ၶႃႈ။ မၢင်ၵေႃႉတေပဵၼ်တမ်ႇငႃး၊ မၢင်ၵေႃႉတေပဵၼ်ၵူၼ်းၵဵပ်းၶွၼ်ႇ၊ မၢင်ၵေႃႉၼႆၵေႃႈ တေပဵၼ်ၵေႃႉဢၼ်လႄႇႁႃၵမ်ၵျၢင်ႉၽြႃးတြႃး ၸိူဝ်းၼၼ်ႉၼႆၵေႃႈမီး ဢမ်ႇမိူၼ်ၵၼ်။ ၵူၺ်းၵႃႈ ႁဝ်းၶႃႈႁူႉၸိူင်ႉႁိုဝ် ၶဝ်ၸိူဝ်းၸွမ်းပလင်ၸဝ်ႈယေႇသု ဢၼ်ဝႃႈ တပႄးၸဝ်ႈယေႇသု 12 ၵေႃႉ ဢၼ်ၸဝ်ႈယေႇသုႁွင်ႉဢဝ်ၸိူဝ်းၼၼ်ႉ ဢမ်ႇၸႂ်ႈၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းႁူႉၵူၼ်းမေႃ ၵူၼ်းမီးၼႃႈမီးတႃ ၵူၼ်းဢၼ်မီးၸိုဝ်ႈမီးသဵင် ၸိူဝ်းၼၼ်ႉၶႃႈၼေႃႈ။ ၵၢပ်ႈၵႃႇလမိူဝ်ႈၵွၼ်ႇၼၼ်ႉ ႁူင်းႁဵၼ်းၼႆၵေႃႈ ဢမ်ႇမီး ဢၼ်တေလႆႈၵႂႃႇသွၼ် ႁႂ်ႈလႆႈဢွင်ႇမႃး ႁႂ်ႈလႆႈၶိုၼ်ႈထိုင်ၸၼ်ႉၸွမ်ၼႆၵေႃႈ ဢမ်ႇမီး။ ၶဝ်ၸိူဝ်းၼၼ်ႉ ပဵၼ်ၵူၼ်းယူဝ်းယူဝ်း ၵူၼ်းႁဵတ်းၵိၼ်ႁႆႈၵိၼ်ၼႃး ဢမ်ႇၼၼ် ၵူၼ်းႁႃပႃ ၵူၼ်းႁဵတ်းၵၢၼ် ပုၼ်ႈတႃႇတေလႆႈလဵင်ႉတွင်ႉတူဝ်ၸဝ်ႈၵဝ်ႇၼႆၵေႃႈမီး။ မၢင်ၵေႃႉၼႆၵေႃႈ ႁူႉမေႃၵတ်ႉၶႅၼ်ႇ ၼႂ်းလွင်ႈၽြႃးလွင်ႈတြႃးၼႆၵေႃႈမီးယူႇ။ ၵေႃႉဢၼ်ႁဵတ်းၵႃႉႁဵတ်းၶၢႆလႄႈ ၶဝ်ၸိူဝ်းၵဵပ်းၶွၼ်ႇၵိၼ် ၸွၵ်းႁူဝ်ပိူၼ်ႈၼႆၵေႃႈမီးၶႃႈ လီဢၢမ်းတႄႉ။ ၵူၺ်းၵႃႈ ႁဝ်းၶႃႈလႆႈႁူႉၸိူင်ႉႁိုဝ် ဢၼ်ဝႃႈၼၼ်ႉ မိူဝ်ႈၸဝ်ႈယေႇသုႁွင်ႉၶဝ်ၸိူဝ်းၼၼ်ႉၸိုင် ၶဝ်ၸိူဝ်းၼၼ်ႉ ဢွၼ်ၵၼ်ၸွမ်းပလင်ၸဝ်ႈယေႇသု ၵူႈၵေႃႉၶႃႈ ၶဝ်ဢမ်ႇထဵင်။ ပိၵ်ႉသမ်ႉဝႃႈ ၶဝ်ဢမ်ႇၸႂ်ႈၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းႁူႉၵူၼ်းမေႃသေတႃႉၵေႃႈ မိူဝ်ႈဢၼ်ၸွမ်းပလင်ၸဝ်ႈယေႇသု ၶၢမ်ႇႁဵတ်းတပႄးၸဝ်ႈယေႇသုၼၼ်ႉ ၶဝ်ပဵၼ်ၵူၼ်းဢၼ်လႆႈသွၼ်ဢဝ်တီႈၸဝ်ႈယေႇသုလႄႈ ပဵၼ်ၵေႃႉဢၼ်ႁူႉမေႃမႃးၶႃႈဢေႃႈ။ မိူဝ်ႈႁဝ်းၶႃႈတူၺ်းတပႄးၸဝ်ႈယေႇသုၸိူဝ်းၼၼ်ႉ ၶဝ်ၸွမ်းပလင်ၸဝ်ႈယေႇသု ၵူၺ်းဢမ်ႇၵႃး ၶဝ်ယင်းပဵၼ်ၵေႃႉဢၼ်ထွမ်ႇဢဝ်ၵႂၢမ်းၸဝ်ႈယေႇသုလႄႈ ႁဵတ်းၸွမ်းတႄႉတႄႉဝႃႈဝႃႈၶႃႈ။ ဝၢႆးသေၸဝ်ႈယေႇသုမၼ်းၸဝ်ႈ ၶၢမ်ႇတၢႆယဝ်ႉသေလႄႈ လုၵ်ႉၵႃႈတၢင်းတၢႆၶိုၼ်းလိပ်းယဝ်ႉ ၸဝ်ႈယေႇသုသင်ႇလၢတ်ႈဝႆႉ ၵႃႈတီႈတပႄးမၼ်းၸဝ်ႈၸိူဝ်းၼၼ်ႉ တင်းသဵင်ႈတင်းမူတ်းဝႃႈ သူဢွၼ်ၵၼ်ၵႂႃႇ ၵႃႈတီႈမိူင်းလေႃးၵီႇ ၵူႈတီႈၵူႈလႅၼ်သေလႄႈ ႁေႃးမွၵ်ႇလၢတ်ႈၶၢဝ်ႇငၢဝ်းသတၢင်းသိူဝ်းပျေႃႇ ၵႃႈတီႈၵူၼ်းဝေႇၼေယျသတ်ႉတဝႃႇ တင်းသဵင်ႈတင်းမူတ်းတႃႉ ဝႃႈၼႆ။ မိူဝ်ႈၸဝ်ႈယေႇသုပႆႇၶိုၼ်ႈမိူဝ်းမိူင်းၵၢင်ႁၢဝ်ၼၼ်ႉ သင်ႇသွၼ်ဝႆႉ သင်ႇလၢတ်ႈဝႆႉတီႈၶဝ်ၶႃႈ။ ၸႂ်ႈတႄႉၶႃႈ တပႄးၸဝ်ႈ ၸိူဝ်းၼၼ်ႉၵေႃႈ ၸိူဝ်းၼၼ်ႉ ၸဝ်ႈယေႇသု သင်ႇလၢတ်ႈဝႆႉၸိူဝ်းၼၼ်ႉ ၶဝ်ထွမ်ႇဢဝ်ၵူႈၵေႃႉ ၶဝ်ႁဵတ်းၸွမ်းၵူႈၵေႃႉၶႃႈ။ ပေႃးႁဝ်းၶႃႈတေတူၺ်း ပေႇတရု ဢၼ်ပဵၼ်တပႄးၸဝ်ႈယေႇသုၵေႃႉၼိုင်ႈ ဝၢႆးသေၸဝ်ႈယေႇသု ၶိုၼ်ႈၵႂႃႇ မိူဝ်းၵႂႃႇမိူင်းၵၢင်ႁၢဝ်ယဝ်ႉ မၼ်းၵႂႃႇၵႃႈတီႈလႂ်၊ မၼ်းၵႂႃႇၵႃႈတီႈမိူင်းရူဝ်းမႃႉ ဢၼ်ဝႃႈၼၼ်ႉသေလႄႈ မၼ်းႁေႃးလၢတ်ႈ လွင်ႈၸဝ်ႈယေႇသု လွင်ႈတၢင်းၵႄႇၶျွတ်ႈၸဝ်ႈယေႇသု ႁႂ်ႈၵူၼ်းမိူင်းရူဝ်းမႃႉၶဝ် လႆႈထွမ်ႇလႆႈငိၼ်း လႆႈႁူႉၸၵ်းၸဝ်ႈယေႇသု လႆႈထွမ်ႇလႆႈငိၼ်း လွင်ႈတြႃးတၢင်းၵႄႇၶျွတ်ႈလႄႈ လႆႈယုမ်ႇမၢတ်ႈႁပ်ႉဢဝ်သေယဝ်ႉ ပဵၼ်တပႄးၸဝ်ႈယေႇသုမႃး ၼမ်ၼႃႇတႄႉတႄႉၶႃႈ။ ၵွပ်ႈပိူဝ်ႈပေႇတရု မၼ်းၵေႃႈထွမ်ႇဢဝ် ၸိူဝ်ႉၼင်ႇၸဝ်ႈယေႇသု သင်ႇလၢတ်ႈဝႆႉၼၼ်ႉလႄႈ ၵႂႃႇႁေႃးမွၵ်ႇလၢတ်ႈ ၶၢဝ်ႇငၢဝ်းသၢင်ႈသိူဝ်းပျေႃႇၸဝ်ႈယေႇသု ၵႃႈတီႈမိူင်းရူဝ်းမႃႉလႄႈ ၵူၼ်းရူဝ်းမႃႉၸိူဝ်းၼၼ်ႉ ႁူႉၸၵ်းၸဝ်ႈယေႇသုမႃးလႄႈ ယုမ်ႇမၢတ်ႈမႃး ၼမ်ၼႃႇတႄႉတႄႉၶႃႈ။ ဢၼ်တရေႇၼႆႉၵေႃႈ မၼ်းၵေႃႈဢမ်ႇယူႇလၢႆလၢႆၸိူင်ႉၼႆ။ ဝၢႆးသေၸဝ်ႈယေႇသု မၼ်းၸဝ်ႈၸႂႃႉၶိုၼ်ႈၵႂႃႇမိူင်းၵၢင်ႁၢဝ်ယဝ်ႉ ဢၼ်တရေႇၵေႃႈ မၼ်းဢွၵ်ႇၵႂႃႇ ႁေႃးမွၵ်ႇလၢတ်ႈ ၶၢဝ်ႇငၢဝ်းသၢင်ႈသိူဝ်းပျေႃႇၸဝ်ႈယေႇသု ၵႃႈတီႈမိူင်းတေႃႈလဵဝ် ႁွင်ႉဝႃႈ မိူင်းရႃးသျႃး ဢၼ်ဝႃႈၼၼ်ႉၶႃႈ။ ၵႃႈတီႈမိူင်းရႃးသျႃး ဢမ်ႇၼၼ် မိူဝ်ႈဢွၼ်တၢင်းႁွင်ႉဝႃႈ မိူင်းသူဝ်ႇဝီႇယႅတ်ႉယူႇၼီႇယၼ်ႇ ဢၼ်ဝႃႈၼၼ်ႉ ပဵၼ်ဢၼ်လီၵူဝ်တႄႉ ဝႃႈတႄႉမၼ်း မိူဝ်ႈၵၢပ်ႈမိူဝ်ႈၵွၼ်ႇ မိူဝ်ႈၵၢပ်ႈ ဢၼ်တရေႇမၼ်းၵႂႃႇ ႁေႃးလၢတ်ႈတြႃးၼၼ်ႉ မိူင်းၼၼ်ႉပဵၼ်မိူင်းဢၼ်ၵိၼ်ၵူၼ်းၶႃႈၼေႃႈ၊ ပဵၼ်မိူင်းဢၼ်လိူင်ႇၸမ်တႄႉတႄႉ ဢမ်ႇမီးတၢင်းယဵၼ်ငႄႈ ယင်းၵိၼ်ၼိူဝ်ႉၵူၼ်း။ ၵူၺ်းၵႃႈ ဢၼ်တရေႇမၼ်းဢမ်ႇၵူဝ်၊ မၼ်းထွမ်ႇဢဝ် ၸိူဝ်ႉၼင်ႇဢမိင်ႉၸဝ်ႈယေႇသုလႄႈ ၵႂႃႇၶၢမ်ႇသၢၵ်ႈသေႇ ႁေႃးမွၵ်ႇလၢတ်ႈ တြႃးတၢင်းၵႄႇၶျွတ်ႈၸဝ်ႈယေႇသု ၵႃႈတီႈမိူင်းသူဝ်ႇဝီႇယႅတ်ႉယူႇၼီႇယၼ်ႇ ဢၼ်ဝႃႈ တၢင်းမိူင်းရႃးသျႃးၼၼ်ႉလႄႈ ၵူၼ်းမိူင်းၸိူဝ်းၼၼ်ႉၵေႃႈ ႁူႉၸၵ်းၸဝ်ႈယေႇသုမႃး ၼမ်ၼႃႇတႄႉတႄႉ။ ဢၼ်တရေႇယင်းၵႂႃႇႁွတ်ႈထိုင် မိူင်းဢႃႇသျႃႉမၢႆႇၼႃႇ မိူင်းထႃႇၵီႇ မိူင်းၵရိတ်ႉ ၸိူဝ်းၼႆႉသေလႄႈ ႁေႃးမွၵ်ႇလၢတ်ႈ ထိုင်မႃးတၢင်းမိူင်းဝၼ်းတူၵ်းၸိူဝ်းၼၼ်ႉ ၵူႈတီႈၵူႈလႅၼ်ၶႃႈဢေႃႈ။ ထေႃးမႃႉၼႃႇ မၼ်းၵႂႃႇၵႃႈတီႈလႂ်၊ ႁဝ်းၶႃႈယၢမ်ႈထွမ်ႇယၢမ်ႈငိၼ်းလွင်ႈထေႃးမႃႉယူႇၶႃႈၼေႃႈ။ ထေႃးမႃႉၼႆႉ ဝၢႆးသေ မၼ်းလႆႈႁၼ်ၸဝ်ႈယေႇသု လုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃး၊ မၼ်းလႆႈႁၼ်ၸဝ်ႈယေႇသု ၶိုၼ်ႈမိူဝ်းၵႂႃႇမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈယဝ်ႉ၊ မၼ်းလႆႈႁပ်ႉဢဝ်ထွမ်ႇငိၼ်း တၢင်းဢၼ်ၸဝ်ႈယေႇသု သင်ႇသွၼ်သုင်းမႃႉ၊ တၢင်းဢၼ်ၸဝ်ႈယေႇသု သင်ႇလၢတ်ႈဝႆႉၵႃႈတီႈၶဝ်ၸိူဝ်းၼၼ်ႉ၊ မၼ်းၵေႃႈထွမ်ႇဢဝ် ဢမိင်ႉၵႂၢမ်းၸဝ်ႈယေႇသုလႄႈ မၼ်းၵႂႃႇႁေႃးတြႃး ၶၢမ်ႇသၢၵ်ႈသေႇ လွင်ႈၸဝ်ႈယေႇသု ၵႃႈတီႈမိူင်းဢိၼ်ႇတိယ ဢၼ်ဝႃႈမိူင်းၵလႃးၼၼ်ႉၶႃႈဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး ႁွတ်ႈၵႂႃႇထိုင်ၵႂႃႇၵႃႈတီႈမိူင်းသီႇရီႇယႃး ဢၼ်ဝႃႈၼၼ်ႉယူႇၶႃႈ။ ၵွပ်ႈပိူဝ်ႈထေႃးမႃႉၼႆႉၵေႃႈ ၶတ်းၸႂ်ၵျူဝ်းၸႃးၵႂႃႇ တၢင်ႇဝၢၼ်ႈတၢင်ႇမိူင်း ႁေႃးလၢတ်ႈတြႃးလႄႈ ၶၢဝ်ႇငၢဝ်းသၢင်ႈသိူဝ်းပျေႃႇ လွင်ႈၸဝ်ႈယေႇသု ႁွတ်ႈၵႂႃႇထိုင်ၵႂႃႇ မိူင်းဝၼ်းဢွၵ်ႇ မိူင်းဢိၼ်ႇတိယ မိူင်းၵလႃး တင်းမိူင်းသီႇရီႇယႃး ၸိူဝ်းၼၼ်ႉၶႃႈဢေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး တပႄးၸဝ်ႈယေႇသုၵေႃႉၼိုင်ႈ ဢၼ်မီးၸိုဝ်ႈဝႃႈ ၽိလိပ်ႉပိၼၼ်ႉၵေႃႈ မၼ်းၼႆႉၵေႃႈ ထွမ်ႇဢဝ်ၵႂၢမ်းဢမိင်ႉၸဝ်ႈယေႇသုလႄႈ ၵႂႃႇႁွတ်ႈထိုင်ၵႂႃႇၵႃႈတီႈမိူင်းဢႃႇၾရိၵႃႉၼေႃႈ၊ တိူင်းမိူင်းဢႃႇၾရိၵႃႉ ၽၢႆႇႁွင်ႇ ၵူၺ်းဢမ်ႇၵႃး ႁွတ်ႈထိုင်ၵႂႃႇၵႃႈတီႈမိူင်းဢႃႇသျႃႉမၢႆႇၼႃႇ ဢၼ်ဝႃႈၼၼ်ႉၶႃႈ။ ၵွပ်ႈပိူဝ်ႈၽိလိပ်ႉပိၼႆႉၵေႃႈ ၶတ်းၸႂ်ၵျူဝ်းၸႃး ၵႂႃႇႁေႃးလၢတ်ႈတြႃးလႄႈ ၶၢဝ်ႇငၢဝ်းသၢင်ႈသိူဝ်းပျေႃႇၸဝ်ႈယေႇသု ႁွတ်ႈၵႂႃႇထိုင်ၵႂႃႇၵႃႈတီႈ ၼွတ်ႉဢႃႇၾရိၵႃႉ ဢၼ်ဝႃႈ မိူင်းဢႃႇၾရိၵႃႉ ၽၢႆႇႁွင်ႇၼၼ်ႉၶႃႈယဝ်ႉ။ ၸွတ်ႇၸႅတ်ႈၵႂႃႇၵူႈတီႈယဝ်ႉၼေႃႈ။ မတ်ႉထႄႇလႃႉ မတ်ႉထႄႇၼႆႉၵေႃႈ မၼ်းၵေႃႈထွမ်ႇဢဝ်ဢမိင်ႉၸဝ်ႈယေႇသုလႄႈ ၵႂႃႇၶႃႈယဝ်ႉ။ မၼ်းႁွတ်ႈၵႂႃႇထိုင်ၵႂႃႇၵႃႈတီႈလႂ် ထိုင်ၵႂႃႇမိူင်းၽႃးသျႃး တင်းမိူင်းဢီႇသီႇဢူဝ်းပီးယႃးၼႆၶႃႈဝႃႈ။ မိူင်းၽႃးသျႃး တင်းမိူင်းဢီႇသီႇဢူဝ်းပီးယႃးၼႆႉ မီးဝႆႉတီႈမိူင်းဢႃႇၾရိၵႃႉၼင်ႇၵဝ်ႇၶႃႈ။ ၵႂၢမ်းတြႃးၸဝ်ႈယေႇသု ၶၢဝ်ႇငၢဝ်းသၢင်ႈသိူဝ်းပျေႃႇ တၢင်းၵႄႇၶျွတ်ႈၸဝ်ႈယေႇသု ႁွတ်ႈၵႂႃႇထိုင်ၵႂႃႇ ၵူႈတီႈၵူႈလႅၼ်ၶႃႈယဝ်ႉ။ ပႃႇတေႃးလမႄးၼႆႉၵေႃႈ မၼ်းၵႂႃႇၵႃႈတီႈလႂ် မၼ်းၵေႃႈၸွမ်းထေႃးမႃႉ ၽႅဝ်ၵႂႃႇမိူင်းၵလႃး ဢိၼ်ႇတိယ ၽႅဝ်ၵႂႃႇမိူင်းဢႃႇမေးၼီးယႃး ဢီႇသီႇဢူဝ်းပီးယႃး ၵူၺ်းဢမ်ႇၵႃး ၽႅဝ်ၵႂႃႇၵႃႈတီႈ ၽၢႆႇၸၢၼ်းဢရေႇပီးယႃး ၸိူဝ်းၼႆႉၶႃႈယဝ်ႉ။ ၸွတ်ႇၸႅတ်ႈၵႂႃႇၵူႈတီႈၶႃႈၼေႃႈ။ ယႃႇၵုပ်ႉၼႃႇ ယႃႇၵုပ်ႉၼႆႉၵေႃႈ ဢမ်ႇယူႇဝႆႉၸိူဝ်းၼႆႉၼင်ႇၵဝ်ႇ။ မၼ်းၵေႃႈ ဢွၵ်ႇၵႂႃႇႁေႃးလၢတ်ႈတြႃး ႁွတ်ႈၵႂႃႇထိုင်ၵႂႃႇမိူင်းသီႇရီႇယႃးၶႃႈ။ သိမုၼ်ႇၼႆႉၵေႃႈ ၵႂႃႇၽႅဝ်ၵႃႈတီႈမိူင်းၽႃးသျႃးၶႃႈဢေႃႈ။ မႃႇထိယႃႉသမ်ႉၵႂႃႇမိူင်းသီးရီးယႃးၼင်ႇၵဝ်ႇ။ ယူဝ်းႁၢၼ်ႇလႃႇ ယူဝ်းႁၢၼ်ႇသမ်ႉၵႂႃႇတီႈမိူင်းဢေးၽႅတ်ႉၼေႃႈ၊ ၵႂႃႇၽႅဝ်တၢင်းဢေးၽႅတ်ႉသေလႄႈ ၶၢမ်ႇသၢၵ်ႈသေႇ ႁေႃးလၢတ်ႈလွင်ႈၸဝ်ႈယေႇသုယူႇၶႃႈယဝ်ႉ။ ၵွပ်ႈပိူဝ်ႈတပႄးၸဝ်ႈယေႇသု ဢၼ်ၸဝ်ႈယေႇသုႁွင်ႉၶဝ် 12 ၵေႃႉ ၸိူဝ်းၼၼ်ႉ ၶဝ်ၸိူဝ်းၼၼ်ႉၼႆႉၵေႃႈ မီးသၸ်ႉၸႃႇၼိူဝ်ၸဝ်ႈယေႇသု။ ၶဝ်ၸိူဝ်းၼၼ်ႉ ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသု လၢႆလၢႆၵူၺ်းဢမ်ႇၸႂ်ႈ၊ ပဵၼ်ၵူၼ်းယုမ်ႇမၢတ်ႈလႄႈ ထွမ်ႇဢဝ်ႁဵတ်းၸွမ်းလႄႈ ၶဝ်ပဵၼ်တပႄးၸဝ်ႈယေႇသု ၸႅတ်ႈၸႅတ်ႈမၼ်ႈမၼ်ႈၶႃႈ။ ၶဝ်ၵႂႃႇၵူႈတီႈမိူင်း လေႃးၵီႇၵူႈတီႈၵူႈလႅၼ် ႁေႃးမွၵ်ႇလၢတ်ႈ သၢင်းသိူဝ်းပျေႃႇ တၢင်းၵႄႇၶျွတ်ႈၸဝ်ႈယေႇသုၶႃႈယဝ်ႉ။ ၵွပ်ႈပိူဝ်ႈတပႄးၸဝ်ႈယေႇသု 12 ၵေႃႉၸိူဝ်းၼၼ်ႉ မီးသၸ်ႉၸႃႇၼိူဝ်ၸဝ်ႈယေႇသု ထွမ်ႇဢဝ်ႁဵတ်းၸွမ်းလႄႈ ၶၢဝ်ႇငၢဝ်းသၢင်းသိူဝ်းပျေႃႇ လွင်ႈတၢင်းၵႄႇၶျွတ်ႈၸဝ်ႈယေႇသုၼႆႉ ၸင်ႇလႆႈႁွတ်ႈၵႂႃႇထိုင်ၵႂႃႇၵူႈတီႈၵူႈလႅၼ် ႁွတ်ႈမႃးထိုင်မႃးၵႃႈတီႈမိူင်းႁဝ်း ၸၢဝ်းၶိူဝ်းဢမဵဝ်းတႆးႁဝ်းၶႃႈၼႆႉၵေႃႈ လႆႈထွမ်ႇလႆႈငိၼ်း လွင်ႈၶၢဝ်ႇငၢဝ်းသၢင်းသိူဝ်းပျေႃႇ လွင်ႈတၢင်းၵႄႇၶျွတ်ႈၸဝ်ႈယေႇသုၶႃႈယဝ်ႉ။ ပီႈၼွင်ႉၶဝ် ႁဝ်းၶႃႈၸိူဝ်းဝႃႈ ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုယဝ်ႉ ၸွင်ႇႁဝ်းၶႃႈ ပဵၼ်တပႄးၸဝ်ႈယေႇသုယူႇႁိုဝ်။ ပေႃးဝႃႈယုမ်ႇၸဝ်ႈယေႇသုလၢႆလၢႆၵူၺ်း ဢမ်ႇထွမ်ႇဢဝ် ဢမိင်ႉတြႃးၸဝ်ႈယေႇသု ဢမ်ႇၵမ်ဢမ်ႇၵျၢင်ႉ ဢမ်ႇႁဵတ်းဢမ်ႇၸွမ်းမႃးၼႆ ႁဝ်းၶႃႈဢမ်ႇၸႂ်ႈတပႄးၸဝ်ႈယေႇသုၶႃႈၼေႃႈ။ ပဵၼ်တပႄးၸဝ်ႈယေႇသု ၸင်ႇပဵၼ်တပႄးၸဝ်ႈဢၼ်ၸႅတ်ႈမၢၼ်ႇ ပဵၼ်ၵူၼ်းယုမ်ႇမၢတ်ႈဢၼ်ၸႅတ်ႈမၢၼ်ႇၶႃႈ။ ၵေႃႉဢၼ်ယုမ်ႇမၢတ်ႈၼၼ်ႉ ယုမ်ႇလၢႆလၢႆ ဢမ်ႇပွင်ႇသင် တေလႆႈႁဵတ်းၸွမ်း။ ၸိူင်ႉၼင်ႇဢၼ်တပႄးၸဝ်ႈယေႇသု 12 ၵေႃႉ ယုမ်ႇၸဝ်ႈယေႇသုၵူၺ်းဢမ်ႇၵႃး ထွမ်ႇဢဝ်ႁဵတ်းၸွမ်းလႄႈ တေႃႈလဵဝ် ႁဝ်းၶႃႈ လႆႈဢၶႂၢင်ႉဢၼ်လႆႈထွမ်ႇလႆႈငိၼ်း တြႃးတၢင်းၵႄႇၶျွတ်ႈၸဝ်ႈယေႇသု ႁူႉၸၵ်းၽြႃးၸဝ်ႈယေႇသုလႄႈ လႆႈတၢင်းၵႄႇၶျွတ်ႈၶႃႈယဝ်ႉၼေႃႈ။ ႁဝ်းၶႃႈမီးပုၼ်ႈၽွၼ်းၸိူင်ႉႁိုဝ် သူၸဝ်ႈႁဝ်းၶႃႈ ဢၼ်ပဵၼ်ၵူၼ်းယုမ်ႇမၢတ်ႈ ဢၼ်ပဵၼ်တပႄးၸဝ်ႈယေႇသု ဢၼ်လႆႈၶၢမ်ႇတၢင်းဢၼ်ႁွင်ႉဝႃႈ ၶရိတ်ႉယၢၼ်ႇ ဢၼ်ဝႃႈၼၼ်ႉ ၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်း မီးတႃႇဝုၼ်ႇပုၼ်ႈၽွၼ်းဢၼ်ယႂ်ႇၼႃႇ ဢၼ်တေလႆႈပိုၼ်ၶၢဝ်ႇငၢဝ်းသၢင်းသိူဝ်းပျေႃႇ ႁေႃးမွၵ်ႇလၢတ်ႈ ၶၢမ်ႇသၢၵ်ႈသေႇလွင်ႈၸဝ်ႈယေႇသု ႁႂ်ႈပိူၼ်ႈတၢင်ႇၵေႃႉ လႆႈထွမ်ႇလႆႈငိၼ်း လႆႈႁူႉၸၵ်းၽြႃးၸဝ်ႈယေႇသုလႄႈ ၵတ်းယဵၼ်ၶျၢမ်းသႃႇၼၼ်ႉယူႇဢေႃႈ။ ပေႃးႁဝ်းၶႃႈ ဢမ်ႇထွမ်ႇဢဝ် ဢမ်ႇႁဵတ်းၸွမ်းမႃးၼႆ မိူဝ်ႈႁဝ်းၶႃႈၶိုၼ်းထူပ်းႁၼ်ၸဝ်ႈယေႇသုၼၼ်ႉ မိူၼ်ၸဝ်ႈယေႇသုထၢမ်ႁဝ်းဝႃႈ ၵႂၢမ်းဢၼ်ၵဝ်သင်ႇလၢတ်ႈဝႆႉ ၸွင်ႇမႂ်းထွမ်ႇဢဝ် ႁဵတ်းၸွမ်းယူႇႁိုဝ် ဝႃႈၼႆ ႁဝ်းၶႃႈတေလႆႈလၢတ်ႈၸိူင်ႉႁိုဝ်။ ဢမၢၼ်ႇၶၼ်ပဵၼ်တႄႉတႄႉ ၸဝ်ႈယေႇသုတေထၢမ်ႁဝ်းၶႃႈယူႇယဝ်ႉ။ ၵွပ်ႈပိူဝ်ႈဝႃႈ မၼ်းၸဝ်ႈလႆႈသင်ႇလၢတ်ႈဝႆႉတီႈႁဝ်းၶႃႈယဝ်ႉ ဢမ်ႇၸႂ်ႈႁိုဝ်။ ၵႂၢမ်းဢၼ်ၸဝ်ႈယေႇသုသင်ႇလၢတ်ႈဝႆႉ တီႈလိုၼ်းသုတ်း မိူဝ်ႈၸဝ်ႈယေႇသု ပႆႇၽၢတ်ႇပႆႇယၢၼ်လႄႈ ၶိုၼ်ႈမိူဝ်းၵႂႃႇမိူင်းၵၢင်ႁၢဝ်ၼၼ်ႉ ႁဝ်းၶႃႈထုၵ်ႇလီၶုၵ်းၸႂ်လႆႈလႄႈ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ၵူႈၵေႃႉၵူႈၵူၼ်း ၶၢမ်ႇသၢၵ်ႈသေႇၸဝ်ႈယေႇသုသေၵမ်း။ ၵႃႈၼႂ်းၸၢဝ်းၶိူဝ်းဢမဵဝ်းတႆးႁဝ်းၶႃႈ မီးဢၢၼ်ႇႁူဝ်လၢၼ်ႉမၼ်းၼမ်ၼႃႇ ယင်းပႆႇယၢမ်ႈထွမ်ႇယၢမ်ႈငိၼ်း ယင်းပႆႇႁူႉၸၵ်းၽြႃးၸဝ်ႈယေႇသု ယင်းပႆႇလႆႈတၢင်းၵႄႇၶျွတ်ႈၼမ်ၼႃႇၶႃႈ။ ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈတပႄးၸဝ်ႈယေႇသု ၶရိတ်ႉယၢၼ်ႇၵူႈၵေႃႉ ႁဝ်းၶႃႈထုၵ်ႇလီႁူႉ တႃႇဝုၼ်ႇပုၼ်ႈၽွၼ်းတူဝ်ၸဝ်ႈၵဝ်ႇ ၸိူင်ႉၼင်ႇဢၼ်ၸဝ်ႈယေႇသုသင်ႇလၢတ်ႈဝႆႉတီႈႁဝ်းၶႃႈ ႁႂ်ႈႁဝ်းၶႃႈၵႂႃႇ ႁေႃးမွၵ်ႇလၢတ်ႈၶၢဝ်ႇငၢဝ်းသၢင်းသိူဝ်းပျေႃႇ ၵူႈတီႈၵူႈလႅၼ်ၼၼ်ႉၸိုင် တွမ်လဵဝ်ႁဝ်းၶႃႈ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်း ၶၢမ်ႇသၢၵ်ႈသေႇ ႁေႃးမွၵ်ႇလၢတ်ႈလွင်ႈၸဝ်ႈယေႇသု ပိုၼ်ၶၢဝ်ႇငၢဝ်းသၢင်းသိူဝ်းပျေႃႇ ႁႂ်ႈၵူၼ်းႁိူၼ်းၵူၼ်းယေးႁဝ်းၶႃႈ ႁႂ်ႈၵူၼ်းႁိမ်းႁိူၼ်းႁိမ်းယေးႁဝ်းၶႃႈ ႁႂ်ႈၵူၼ်းၼႂ်းဝၢၼ်ႈၼႂ်းသူၼ်ႁဝ်းၶႃႈ ၼႂ်းဝၢၼ်ႈၼႂ်းမိူင်းႁဝ်းၶႃႈ ႁႂ်ႈၸၢဝ်းၶိူဝ်းဢမဵဝ်းတႆးႁဝ်းၶႃႈ ၵူႈၵေႃႉ လႆႈထွမ်ႇလႆႈငိၼ်းလႄႈ လႆႈမီးတၢင်းဢၼ်ယုမ်ႇမၢတ်ႈ ၶၢမ်ႇႁဵတ်းတပႄးမၼ်းၸဝ်ႈသေ ၵတ်းယဵၼ်ၶျၢမ်းသႃႇၼၼ်ႉ ဢွၼ်ၵၼ်ၶတ်းၸႂ်ၵျူဝ်းၸႃးသေၵမ်းဝႃႈၼႆ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆးၽူႈလမ်ႇၼႆႉၶႃႈသေၵမ်းၶႃႈ။